ၶႃႈယုမ်ႇမႃး ၸိုဝ်ႈၸဝ်ႈႁဝ်းတေၶိုၵ်ႉၶႅမ်ႉတႄႉၶႃႈယဝ်ႉ။ မိူၼ်ၼႃႈဢၼ်ၸိုၼ်ႈပၢင်ႇၸဝ်ႈႁဝ်းၼႆႉ။ ႁဝ်းၸဝ်ႈၸိုဝ်ႈဝႃႈ သိတ်ႉထတ်ႉထ ၵေႃးတမ။ ဢေႃႈ ၵေႃႉဢၼ်ဝႃႈ ၽြႃးၸဝ်ႈၼႆႉဢမ်ႇမီးတႄႉ ဢၼ်ဝႃႈၼၼ်ႉၵႂႃႇ။ ႁဝ်းၸဝ်ႈဢမ်ႇလႆႈလၢတ်ႈဝႃႈ ဢမ်ႇမီးတႄႉ လႄႈ ဢမ်ႇလႆႈလၢတ်ႈဝႃႈ ၽြႃးၸဝ်ႈမီးတႄႉ။ မိူဝ်ႈၽုၵ်ႈမႃး ႁႃးၸင်ႇၵွႆႈဢုပ်ႇၵၼ်လွင်ႈၼႆႉၵႂႃႇ။ ၶမ်ႈၼႆႉလိုၵ်ႉၼႃႇယဝ်ႉလူး။ ၶိုၼ်းၼႆႉ ၸဝ်ႈမိူဝ်းၼွၼ်းၼႂ်းၵျွင်းသင်ႇၶၢမ်းၶႃႈၵွၼ်ႇလႄႈ။ ၵျွင်းလင်ၼႆႉသမ်ႉ ပဵၼ်ႁင်းၽႂ်လႃႇ။ ဢေႃႈ ၵျွင်းလင်ၼႆႉသမ်ႉ ပဵၼ်ႁင်းၶႃႈလႄႈတပႄး။ ၶႃႈၸိုဝ်ႈဝႃႈ ဢုလုဝေႇလ ၵတ်ႉသပ ၼႆဢေႃႈၼႆ။ ႁဝ်းယၢမ်ႈငိၼ်းၸိုဝ်ႈသူဢိူဝ်ႈ။ ၸဝ်ႈဢုရုဝေႇလ ၵတ်ႉသပ ၽူႈဢၼ်ပၼ်တီႈလိုဝ်ႈသဝ်းမုၼိၶဝ် မိူဝ်ႈၶၢဝ်းၾူၼ်။ ၶမ်ႈၼႆႉ ၸဝ်ႈၼွၼ်းႁဵတ်းၶႅၵ်ႇၶႃႈ ၼႂ်းၵျွင်းသင်ႇၶၢမ်းၼႆႉယဝ်ႉလႃႇၼႃႇ။ ၵိၼ်ၼမ်ႉၶႃႈ။ ႁဝ်းတေၼင်ႈသမႃႇထိသေ ၸင်ႇၵွႆႈၼွၼ်းဢိူဝ်ႈ။ ပေႃးၸဝ်ႈဢမ်ႇဝႃႈသင် ႁဝ်းယွၼ်းၼွၼ်းၼႂ်းၵျွင်းသင်ႇၶၢမ်းၼၼ်ႉၸွင်ႇလႆႈ။ ၸဝ်ႈၵူႇရု မီးငူးႁဝ်ႇလူင်ၶဝ်ႈၵႂႃႇယူႇၼႂ်းၼၼ်ႉ မၼ်းဢမ်ႇပႆႇဢွၵ်ႇမႃးၶႃႈ။ ၵမ်းမၼ်းသၵ်းၸဝ်ႈႁဝ်းႁေယဝ်ႉဢေႃႈ။ ၸဝ်ႈတမ်းၸႂ်လႃႈ၊ ႁဝ်းတေလိုဝ်ႈၼႂ်းၼၼ်ႉ။ သြႃႇႁဝ်းၶႃႈ ႁၢမ်ႈတၢပ်ႈမၼ်းၶႃႈလႄႈ။ ႁၢမ်ႈၵေႃႈ မၼ်းဢမ်ႇၵိုတ်းယဝ်ႉ။ မၼ်းတႅပ်းတတ်းသဵၼ်ႈၸႂ်ၶၢတ်ႇယဝ်ႉ။ ဢူၺ်းၵေႃႉဢိူၺ်း၊ ၶဝ်ႈထိူၼ်ႇၵႂႃႇသေလႃႈ။ တီႈၼႆႈ ဢမ်ႇလွတ်ႈၽေးပုၼ်ႈတႃႇမႂ်း။ ပႅၵ်ႉသမ်ႉဝႃႈ မႂ်းဢမ်ႇႁဵတ်းသင်ၽႂ်၊ ၵူၺ်းၵႃႈ ပိူၼ်ႈတေႁဵတ်းတီႈမႂ်း ယွၼ်ႉပိူၼ်ႈၵူဝ်မႂ်း။ တီႈၼႆႈ မႂ်းဢမ်ႇလွတ်ႈၽေးဢိူဝ်ႈ။ ဢေႃႈ ၸဝ်ႈမႃးပႂ်ႉၼႆႁႃႉ။ ၼႂ်ၵႆႈမိူဝ်ႈၶႃႈတိုၵ်ႉႁေႃးတြႃးပၼ်တပႄးၼၼ်ႉ ၶႃႈဢမ်ႇႁၼ်ၸဝ်ႈၵႂႃႇၼင်ႈထွမ်ႇၸွမ်းလႃႇ။ ႁဝ်းၸင်ႇၸႂ်ဢမ်ႇၶႂ်ႈၵႂႃႇယူႇတီႈၼၼ်ႈ။ ယွၼ်ႉသင်ဢႃႈ။ မိူဝ်ႈၸဝ်ႈတိုၵ်ႉႁေႃးတြႃးပၼ်တပႄးယူႇၼၼ်ႉ ပေႃးဝႃႈႁဝ်းမီးလွင်ႈၶမ်ၸႂ်မႃး ပေႃးဝႃႈၼႆၸိုင် ပေႃးႁဝ်းသမ်ႉထၢမ်ၵႂႃႇတေႃႇၼႃႈတပႄးၸဝ်ႈ မၼ်းၸၢင်ႈတုမ်ႉတိူဝ်ႉၸဝ်ႈဢိူဝ်ႈ။ တေႃႈလဵဝ် ႁႃးယူႇၵေႃႉတေႃႇၵေႃႉယဝ်ႉလူး။ ႁႃးၶႂ်ႈဢုပ်ႇသင်ၵေႃႈလႆႈယူႇၼႃႇ။ ဝႃႈတူၺ်းလူးဢေႈ။ ငိၼ်းၶၢဝ်ႇဝႃႈ ၸဝ်ႈၵႆႉလၢတ်ႈလွင်ႈတၢင်းတုၵ်ႉၶၼႆႉ ဢမ်ႇၸႂ်ႈႁႃႉ။ ၸွင်ႇၸဝ်ႈယုမ်ႇဝႃႈ တၢင်းတုၵ်ႉၶ ပဵၼ်လွင်ႈတႄႉယူႇႁိုဝ်။ ၸွင်ႇၸဝ်ႈယုမ်ႇဝႃႈ ၽၢႆႇလင်တုၵ်ႉၶၼၼ်ႉ မီးလွင်ႈမီးတၢင်းမၼ်းယူႇႁိုဝ်။ ယုမ်ႇဢိူဝ်ႈ။ ပေႃးမီးလွင်ႈတၢင်းၵေႃႈ တၢင်းတုၵ်ႉၶ တိုၵ်ႉတေမီးယူႇ။ ၵူၺ်းၵႃႈ ပေႃးလွင်ႈတၢင်းမၼ်းမူတ်းၵႂႃႇၵေႃႈ တၢင်းတုၵ်ႉၶၼၼ်ႉ တေႁၢႆၵႂႃႇ မိူၼ်ၼင်ႇ ငဝ်းလပ်းသိင်ႇ လႆႈႁၢႆၵႂႃႇၸွမ်းသၢႆလႅတ်ႇ။ ၸဝ်ႈဢမ်ႇလၢတ်ႈလွင်ႈဢၼ်ပိူၼ်ႈယၢမ်ႈလၢတ်ႈလူင်ၼႆႉ၊ ၸဝ်ႈဢဝ်လွင်ႈတူဝ်ထူပ်းသေ မႃးလၢတ်ႈႁႃးၼႆႉတေႃႈ။ လွင်ႈတူဝ်ထူပ်းဢၼ်ၸဝ်ႈလၢတ်ႈၼႆႉ မၼ်းမီးၼႂ်းသႃႇသၼႃႇႁဝ်းလူင်။ ၸဝ်ႈဝႃႈၸဝ်ႈထူပ်းသဵၼ်ႈတၢင်းဢွၵ်ႇပူၼ်ႉ ၸဝ်ႈထူပ်းသတိပိင်ႇၺႃႇ လႄႈ ၼင်ႈသမႃႇထိ ဢၼ်လိုၵ်ႉလမ်ႇၼႆႁႃႉ။ ၸဝ်ႈႁူႉၸႂ်ၸဝ်ႈၵဝ်ႇ လႄႈ ႁူႉလွင်ႈသၽႃႇဝ ဢၼ်ပဵၼ်မႃးၼၼ်ႉၼႆႁႃႉ။ ပေႃးၼၼ် ၶႃႈထၢမ်ၸဝ်ႈဢိတ်းလူး၊ ၵပ်းၵၢႆႇလူၺ်ႈသႃႇသၼႃႇ ၽိင်ႈထုင်းတိုဝ်းၵမ်ႁဝ်းၸိူဝ်းၼႆႉ ၵၢၼ်ဝၢင်ႇသၢၵ်ႈၵႂႃႇၸိူဝ်းၼႆႉ မၼ်းမီးၽွၼ်းလီသင်ၼႆႁႃႉ ၸဝ်ႈဝႃႈ။ ပေႃးဝႃႈမီးၵူၼ်းၵေႃႉၼိုင်ႈ မၼ်းၶႂ်ႈၶၢမ်ႈၵႂႃႇၽၢႆႇပုၼ်ႉၼမ်ႉၸိုင် မၼ်းတေလႆႈႁဵတ်းၸိူင်ႉႁိုဝ်။ ပေႃးၼမ်ႉဢမ်ႇပေႃးလိုၵ်ႉၵေႃႈ ပႆယၢင်ႈၶၢမ်ႈၵႂႃႇလႆႈ။ ၵူၺ်းၵႃႈ ပေႃးၼမ်ႉလိုၵ်ႉၼႃႇၵေႃႈ တေလႆႈၽၢႆးႁိူဝ်းၶၢမ်ႈၵႂႃႇ၊ ဢမ်ႇၼၼ်ၵေႃႈ လုၺ်းၶၢမ်ႈဢဝ်လႆႈၼၼ်ႉၼႃႇ။ သင်ၸိူဝ်ႉဝႃႈ မၼ်းဢမ်ႇၶႂ်ႈပႆၶၢမ်ႈလူး၊ သင်ၸိူဝ်ႉမၼ်းဢမ်ႇၶႂ်ႈၽၢႆးႁိူဝ်းလူး၊ သင်ၸိူဝ်ႉဝႃႈ မၼ်းဢမ်ႇၶႂ်ႈလုၺ်းၶၢမ်ႈလူး၊ ပေႃးမၼ်းၵုမ်ႇတိူင်ႇယွၼ်းသူးတီႈၽြႃးၸဝ်ႈ ႁႂ်ႈၽင်ႇၼမ်ႉၽၢႆႇပုၼ်ႉ ၶၢမ်ႈမႃးႁႃမၼ်းၽၢႆႇၼႆႉလူး။ ၶႃႈတေႁွင်ႉမၼ်းဝႃႈ ၵူၼ်းငိူဝ်ႈ ငိူဝ်ႈဝႃႈငိူဝ်ႈ ၵူၼ်းၵေႃႉၼၼ်ႉ။ မၼ်းမိူၼ်ၵၼ်ၵူၺ်းဢေႃႈ။ သင်ၸိူဝ်ႉဝႃႈ မၼ်းဢဝ်သတိပိင်ႇၺႃႇသေ ၵုမ်းထိင်းတၢင်းငိူဝ်ႈမၼ်း မၼ်းၸင်ႇတေထူပ်းႁၼ်လွၵ်းလၢႆးမၼ်းသေ ၶၢမ်ႈၼမ်ႉၵႂႃႇလႆႈဢေႃႈ။ ပေႃးမၼ်းသမ်ႉ ၵုမ်ႇဝၢင်ႇသၢၵ်ႈသေ ယွၼ်းသူးၵူၺ်း ဢမ်ႇၼၼ် ယိူၼ်ႉတၢင်းၵိၼ် ၵူႈၸိူဝ်ႉၵူႈလွင်ႈ ၵေႃႈတိုၵ်ႉတေၶမ်ယူႇၽင်ႇၼႆႉၵူၺ်းဢေႃႈ။ ၶႃႈလူပပ်ႉလိၵ်ႈမႃးၵေႃႈၼမ် ထွမ်ႇတြႃးမႃးၵေႃႈၼမ်ၼႃႇယဝ်ႉ။ ၵူၺ်းၵႃႈ ဢမ်ႇမီးၽႂ်သပ်းလႅင်းလွင်ႈတႄႉ ၼႂ်းၸၢတ်ႈပၢၼ် လႆႈငၢႆႈပေႃးတၢၼ်ႇၸဝ်ႈႁဝ်းၼႆႉယဝ်ႉ။ ဢမ်ႇမီးၽႂ်သပ်းလႅင်းလႆႈ။ ၸဝ်ႈတေဢွၼ်ဢဝ်ၶိူဝ်းၵူၼ်း ပႆၵႂႃႇၼိူဝ်သဵၼ်ႈတၢင်းဢၼ်ထုၵ်ႇမႅၼ်ႈယဝ်ႉ။ ၸဝ်ႈႁဝ်းပဵၼ်ၽူႈမီးမဵတ်ႉတႃႇတႄႉယဝ်ႉ။ ဢူဝ်း ပုတ်ႉထ ၶႅၼ်းတေႃႈႁပ်ႉဢဝ်ၶႃႈႁဝ်းပဵၼ်တပႄးသေၵမ်း။ बुद्धं शरणं गच्छामि। धम्मं शरणं गच्छामि। ဢူဝ်း ၸဝ်ႈပုတ်ႉထ ၽူႈႁတ်းႁၢၼ်ၼႂ်းၵၢပ်ႈပၢၼ်ႁဝ်း၊ မိူဝ်ႈၼႆႉႁဝ်းမႃးယွၼ်းပိုင်ႈဢိင်ပုတ်ႉထၸဝ်ႈ၊ မိူဝ်ႈၼႆႉႁဝ်းမႃးယွၼ်းပိုင်ႈဢိင်ထမ်းတြႃးၸဝ်ႈ၊ မိူဝ်ႈၼႆႉႁဝ်းမႃးယွၼ်းပိုင်ႈဢိင်သင်ႇၶၸဝ်ႈတင်းမူတ်း။ ၸဝ်ႈႁဝ်းတေဢွၼ်ဢဝ်ၸုမ်းႁဝ်း ဢွၵ်ႇမူၼ်ႉပူၼ်ႉလွတ်ႈတၢင်းတုၵ်ႉၶလူင် ၼႂ်းလေႃးၵၼႆႉယူႇယဝ်ႉ။